မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ဢၼ်ႁၢင်ႈဢၼ်ၼႆႉ ၵဵပ်းဝႆႉ ၵဵပ်းဝႆႉတူၺ်းၼႃႇ ၸႂ်ႉလႆႈတႃႇသေႇ ၸႂ်ႉလႆႈၵူႈၵေႃႉ ၸႂ်ႉလႆႈတႃႇသေႇ။ လၢႆးတူၺ်းပဵၼ်ၸိူင်ႉၼႆၶႃႈ လၢႆးတူၺ်းပဵၼ်ၸိူင်ႉၼႆ။ ပေႃးဝႃႈႁဝ်းၵႂႃႇသိုဝ်ႉ သုၼ် ႁႂ်ႈမီးတူဝ်လဵဝ်ၼႃႇ သုၼ် ႁႂ်ႈမီးတူဝ်လဵဝ်။ ပေႃးလိူဝ်တီႈသုၼ်ၵႂႃႇၵေႃႈ ၶိတ်ႇၶိတ်ႇ ယဝ်ႉၵေႃႈ ၵႂႃႇၶိုၼ်ႈသွင်တူဝ် ပေႃးၶိုၼ်ႈသွင်တူဝ်ၵေႃႈ ၶိတ်ႇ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 ၵႂႃႇတၢင်းပုၼ်ႉ။ ဢၼ်ၶိုၼ်ႈသွင်တူဝ်ၼၼ်ႉ ပဵၼ်တူဝ်ႁဝ်းၵမ်းလဵဝ်ၶႃႈ။ တူဝ်ႁဝ်း ပိူၼ်ႈႁၼ်တူဝ်ႁဝ်း ၵၢၼ်ပူၵ်းပွင်တူဝ် ၵၢၼ်ႁဵတ်းၵၢၼ်သၢင်ႈ ၵၢၼ်ပၢႆးမၢၵ်ႈမီး ၵၢၼ်ဢုပ်ႇၵၢၼ်လၢတ်ႈ ၵၢၼ်လွင်ႈႁဵတ်းပၢႆးမၢၵ်ႈမီး ပူၵ်းပွင်ၽဝ ၶိုၼ်ႈယႂ်ႇမႂ်ႇသုင် မဵတ်ႉတႃႇဢၸုၼ်း မၼ်းယူႇတီႈတူဝ်ႁဝ်းၼႆႉၶႃႈ။ ဢၼ်ၼႆႉတေလႆႈပဵၼ်တူဝ်လီလီၶႃႈ။ တီႈၼႆႈတေလႆႈပဵၼ်တူဝ်လီတႄႉတႄႉၶႃႈ။ တီႈၼႆႈ ယႃႇပေႁႂ်ႈလူႉ ယႃႇပေႁႂ်ႈလႅဝ်ၶႃႈၼႃႇ။ ဢၼ်ၼႆႉ လမ်ႇလွင်ႈတႄႉတႄႉၶႃႈ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်းၼႄႉၼမ်းတူဝ် ၶႃႈၸိုဝ်ႈ သြႃႇမိူင်းလီ သွၼ်ႁႂ်ႈၵူႈၵေႃႉလႆႈမေႃ လွင်ႈတူၺ်း မၢႆၸၢၵ်ႈလၢတ်ႈ ဢဝ်မႃးၸႂ်ႉတိုဝ်းႁႂ်ႈပဵၼ်ၽွၼ်းလီ ႁႂ်ႈလႆႈၽွၼ်းလီၼႃႇ။ တီႈတူဝ်ႁဝ်းၼႆႉ လမ်ႇလွင်ႈသေပိူၼ်ႈၶႃႈ လမ်ႇလွင်ႈတႄႉတႄႉၶႃႈ။ ၵႂၢမ်းမၢၼ်ႈဝႃႈ ဢယေးယႂ်ႇၼႃႇ ၼႆဝႃႈ ၵႂၢမ်းမၢၼ်ႈဝႃႈ ဢယေးၵျီးသုင်းပႄႉၼႃႇ ဢယေးၵျီးသုင်းပႄႉၼႃႇ ၵႂၢမ်းမၢၼ်ႈဝႃႈၸိူင်ႉၼၼ် ဢယေးယႂ်ႇၼႃႇ ၼႆဝႃႈ။ တီႈၼႆႈၼႆႉ လမ်ႇလွင်ႈလိူဝ်ပိူၼ်ႈၶႃႈ။ တီႈထီႉၼိုင်ႈၼႆႉၶႃႈၼႃႇ တီႈ 63 ၼႆႉ လမ်ႇလွင်ႈလိူဝ်ပိူၼ်ႈ ပေႃးဝႃႈပဵၼ်တူဝ်ႁဝ်း တေပဵၼ်ၵူၼ်းလီႁႃႉ တေပဵၼ်ၵူၼ်းၽူႈဢွၼ်ႁူဝ်ႁႃႉ တေပဵၼ်ၽူႈၼမ်းႁႃႉ တေပဵၼ်ၵူၼ်းၵျႃႉႁႃႉ တေပဵၼ်ၵူၼ်းၸိူင်ႉႁိုဝ်ၼႆ ယူႇတီႈသွင်တူဝ်ၼႆႉ ထီႉၼိုင်ႈၶႃႈၼႆႉ။ ၵမ်းၼႆႉ သိုပ်ႇမႃးထႅဝ်ထီႉသွင်ၶႃႈ။ ထႅဝ်ထီႉသွင် ႁႂ်ႈသုၼ်မၼ်းမီးတူဝ်လဵဝ် သုၼ်ယဝ်ႉၵေႃႈ ၶိတ်ႇၶိတ်ႇ ယဝ်ႉၵေႃႈ ၶိတ်ႇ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  ယဝ်ႉၵေႃႈ ၵႂႃႇၺႃးထႅင်ႈ သီႇတူဝ်ၽၢႆႇလင်ၶႃႈၼေႃႈ။ သီႇတူဝ် ၸုမ်းဢၼ်သီႇတူဝ်ၽၢႆႇလင်ၼႆႉ ဢၼ်ၼႆႉ လုင်းသြႃႇတႅမ်ႈဝႆႉ 78 ၼေႃႈ 78။ ၵႃႈတီႈၼႆႈၵေႃႈ လမ်ႇလွင်ႈတႄႉတႄႉၶႃႈ။ ပုၼ်ႈတႃႇတေပဵၼ်ၵူၼ်းမီးဝႆးဝႆးႁႃႉ ပဵၼ်ၵူၼ်းမီးထိူင်းထိူင်း တေမီးဝႆးဝႆးႁႃႉ တေမီးထိူင်းထိူင်းၼႃႇ ယူႇတီႈၼႆႈၶႃႈ။ ၽၢႆႇၼႂ်း 3 ပီ 6 ပီ သိုဝ်ႉတီႈလိၼ်လႆႈ သိုဝ်ႉႁိူၼ်းလႆႈၼႃႇ သိုဝ်ႉႁိူၼ်းလႆႈ ယူႇတီႈၼႆႈၶႃႈ ယူႇတီႈ 78 ၼႆႉၶႃႈ။ တီႈ 78 ၼႆႉ ပဵၼ်တီႈဢယေးယႂ်ႇၼႃႇ ပဵၼ်တီႈလမ်ႇလွင်ႈ ပဵၼ်တီႈယမ် ပဵၼ်တီႈၼဵတ်ႈမၼ်းၼႃႇ။ ထီႉသွင် မိူဝ်ႈၵႆႈၼႆႉ ထီႉၼိုင်ႈ ၵမ်းၼႆႉ ထီႉသွင်ၼႃႇ။ တင်းမူတ်းမၼ်းမီးသၢမ်ၶၼ်ႈတွၼ်ႈၵူၺ်းၶႃႈ။ မီးသၢမ်တွၼ်ႈ တွၼ်ႈထီႉၼိုင်ႈ တွၼ်ႈထီႉသွင် တွၼ်ႈထီႉသၢမ် မီးၵႃႈၼႆႉၵူၺ်းၶႃႈ။ ဢၼ်တီႈလုင်းသြႃႇလၢတ်ႈဝႃႈ ၵွၵ်းႁူဝ်ၵူၼ်း ႁူဝ်ၸႂ်ၵူၼ်း လႄႈၵေႃႈ တူဝ်ၶိင်းၵူၼ်း သၢမ်ၵမ်းၼႆႉၵူၺ်းၶႃႈ။ မီးသၢမ်ၵမ်းၵူၺ်းၼႃႇ။ ပေႃးမႃးႁူႉၽႂ်လၢတ်ႈ ပေႃးတေလၢတ်ႈဢၼ်ယွႆႈယွႆႈၵေႃႈ မီး 11 ၵမ်းၼႃႇ။ ပေႃးတေလၢတ်ႈယွႆႈယွႆႈ မီး 11 ၵမ်း ၵူၺ်းၵႃႈ ပေႃးတေႁူႉၽႂ်လၢတ်ႈၵေႃႈ မီးယူႇသၢမ်ၵမ်း။ ဢၼ်ၼႆႉၶႃႈ လမ်ႇလွင်ႈ ပေႃးဝႃႈတီႈၼႆႈပဵၼ်တူဝ်ယႂ်ႇ ဝႃႈၼႆၼႃႇ ပဵၼ်တူဝ်ငိုၼ်း ပဵၼ်တူဝ်ယႂ်ႇၼႃႇ ဢမ်ႇၼၼ်ၵေႃႈ တူဝ် 97 79 ဝႃႈၼႆ သူၸဝ်ႈ ၽၢႆႇၼႂ်း 3 ပီ 6 ပီ ပေႃးၶႂ်ႈလႆႈတီႈသူၼ် တီႈႁိူၼ်း တီႈဝဵင်း ၸိူဝ်းၼၼ်ႉ ပႆႇမီးၵႃႈ တိုၼ်းႁၼ်ဢၵျူဝ်းၵူႈၵေႃႉ။ ၵူၺ်းၵႃႈ ပေႃးမီးယဝ်ႉၼႆၵေႃႈ မၼ်းတေပၼ်ၽၢႆႇဢၵျူဝ်းလွင်ႈတၢင်ႇမဵဝ်းၵႂႃႇ။ ၵူၺ်းၵႃႈ မၼ်းဢွင်ႇ မၼ်းလီ မၼ်းၶႅမ်ႉ မၼ်းၶိုပ်ႈ ၶိုၼ်ႈၼႃႈတူဝ်းတွၼ်း ႁိူဝ်ႈႁိူင်း ၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်ၼႆၶႃႈ။ ႁႂ်ႈတီႈပွင်ႇမၼ်း ပၢႆးၵၢၼ်ငိုၼ်းၼႆၶႃႈ ၵႂႃႇတႅမ်ႈဝႆႉ လွင်ႈတႃႇတေပ ပူၵ်းပွင်ၵၢၼ်ငိုၼ်း ၵဵပ်းႁွမ်ၵၢၼ်ငိုၼ်း ၵၢၼ်မၢၵ်ႈမီး ၵၢၼ်ငၢၼ်း ပၢႆးမၢၵ်ႈမီး တႃႇၶိုၼ်ႈယႂ်ႇမႂ်ႇသုင် ယူႇတီႈ သီႇတူဝ်တၢင်းလင်ၼႆႉၶႃႈ။ သီႇတူဝ်တၢင်းလင်ၼႆႉ ႁၼ်ဢၵျူဝ်းမၼ်းဝႆး မၢၵ်ႈမီးဝႆး လမ်ႇလွင်ႈတႄႉတႄႉၶႃႈ တီႈၼႆႈ။ ၵႂၢမ်းတႆးဝႃႈ လမ်ႇလွင်ႈ ပွင်ႇဝႃႈ တီႈၼဵတ်ႈမၼ်းၼႃႇ ၼႃႇ တီႈယမ်မၼ်းၼႃႇ ၼႃႇ။ ၵႂၢမ်းမၢၼ်ႈတႄႉဝႃႈ ဢယေးယႂ်ႇတႄႉတႄႉၼႃႇ၊ မၢၼ်ႈၶဝ်တႄႉဝႃႈ ဢယေးယႂ်ႇတႄႉတႄႉၼႃႇ။ တေႃႇတေႃႇ ဢယေးၵျီးတႄႉ ၼႆဝႃႈ မၢၼ်ႈဝႃႈ ဢယေးယႂ်ႇတႄႉတႄႉၼႃႇ။ ပေႃးဝႃႈ ဢယေးယႂ်ႇသုတ်းၼၼ်ႉ ပဵၼ်ဢယေးၵျီးသုင် ၼႆႉသမ်ႉပဵၼ်ထီႉသွင်။ ပေႃးၸိူင်ႉၼၼ် လမ်ႇလွင်ႈယူႇၶႃႈ တီႈၼႆႈၼႆႉ လူဝ်ႇႁူႉဝႆႉၶႃႈ။ ထႅဝ်ထီႉသွင် လၢတ်ႈၵႂႃႇယဝ်ႉ သပ်းလႅင်းယဝ်ႉ ပေႃးဢမ်ႇပွင်ႇၸႂ်ၵေႃႈ ၵပ်းသိုပ်ႇၽူင်းမႃးထၢမ်ၶႃႈၼေႃႈ။ ထႅဝ်ထီႉသၢမ်ၶႃႈ ၵမ်းၼႆႉ ထႅဝ်ထီႉသၢမ် ထႅဝ်ထီႉသၢမ်ၼႆႉၵေႃႈ 0 ၶိတ်ႇ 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 ယဝ်ႉၵေႃႈ 65 ၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်း၊ ပေႃးၵႂႃႇသိုဝ်ႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ယဝ်ႉၵေႃႈ သိုပ်ႇၵႂႃႇ တူၺ်းၵႂႃႇ တူၺ်းၵႂႃႇ လီၵူႈတူဝ်ၼႆႉ၊ ပေႃးလီၵူႈတူဝ် တီႈၽၵ်းတူၼၼ်ႉ တီႈပၢႆၼၼ်ႉ ႁႂ်ႈပဵၼ်တူဝ်လီၶႃႈ။ ဢၼ်ၼႆႉ လုင်းသြႃႇတႅမ်ႈဝႆႉ 65 ၼႃႇ၊ တႅမ်ႈဝႆႉ 65။ မီးတင်းၼမ်မူႇ တူဝ်လီမီးၼမ်ၼႃႇၼႃႇ။ ၵူၺ်းၵႃႈ လၢတ်ႈၼႄဝႃႈ ဢဝ်တူဝ်လီသႂ်ႇဝႆႉၵၼ်ၼႆႉ။ တီႈၼႆႈၼႆႉ မၼ်းသမ်ႉပၼ်ၽွၼ်းလီၸိူင်ႉႁိုဝ်ၶႃႈ။ ပၼ်ၽွၼ်းလီ ၸႂ်ႁဝ်းၼႃႇ၊ ၸႂ်ႁဝ်း ၸိတ်ႉၸႂ်ႁဝ်း ဢမ်ႇၼၼ်ၵေႃႈ သူပ်းႁဝ်းၼႃႇ၊ ယူႇတီႈၸႂ်ႁဝ်းၼႃႇ၊ ယူႇတီႈၸႂ်ႁဝ်းၼႃႇ။ ၸႂ်ႁဝ်းၼႆႉ ပဵၼ်ၵူၼ်းၸႂ်ဝႆးႁႃႉ၊ ပဵၼ်ၵူၼ်းၸႂ်ထိူင်းႁႃႉ၊ ပဵၼ်ၵူၼ်းၸႂ်လီႁႃႉ၊ ပဵၼ်ၵူၼ်းၸႂ်ႁတ်းႁႃႉ၊ ပဵၼ်ၵူၼ်းၸႂ်ၵူဝ်ႁႃႉၼႆႉ ယူႇတီႈၼႆႈၶႃႈ။ ပေႃးဝႃႈၵႂႃႇသိုဝ်ႉ မၢႆၽူင်း မၢႆၸၢၵ်ႈလၢတ်ႈၼႃႇ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ပေႃးသူၸဝ်ႈၸႂ်ႉဢၼ်လီ ၸိူင်ႉလုင်းသြႃႇလၢတ်ႈၼႆႉ ပဵၼ် မိူဝ်ႈၵူႈပွၵ်ႈၼႆႉ လႆႈသဵင်ႈငိုၼ်းၶႃႈၼႃႇ ၵႂႃႇႁဵၼ်း။ တေႃႈလဵဝ်ၼႆႉ လုင်းသြႃႇၼႆႉ မႃးဢဝ်လူႇဢဝ်တၢၼ်းပၼ် ၽူႈထွမ်ႇငိၼ်းႁဝ်း ၽူႈလႆႈႁၼ်ႁဝ်းၶဝ် ၵူႈၵေႃႉၵူႈၵူၼ်း ဢဝ်ၵႂႃႇတူၺ်းမၢႆၽူင်းၽႂ် မၢႆၽူင်းမၼ်းၼႃႇ တူၺ်းႁင်းၽႂ်မၼ်း တူၺ်းတႃႇၽႂ်တႃႇမၼ်းၶႃႈၼႃႇ။ ပေႃးတူၺ်းတႃႇၸဝ်ႈၵဝ်ႇလႆႈလီယဝ်ႉၼႆ တူၺ်းပၼ်တႃႇၵူၼ်းၸမ်ၸႂ်ႁဝ်း ၸိူဝ်းၼႆႉၵေႃႈၼႃႇ။ ထီႉၼိုင်ႈၼႆႉ တူၺ်းပၼ်တူဝ်ၸဝ်ႈၵဝ်ႇၵွၼ်ႇ၊ တူဝ်ၸဝ်ႈၵဝ်ႇၼႆႉ ႁႂ်ႈလီၵွၼ်ႇ ႁႂ်ႈမၢၵ်ႈမီးၵွၼ်ႇ ႁႂ်ႈၶႅမ်ႉၵွၼ်ႇၼႃႇ။ ပေႃးတူၺ်းတူဝ်ၸဝ်ႈၵဝ်ႇ ပေႃးၸဝ်ႈၵဝ်ႇပေႉတူဝ် ၶႂ်ႈတူၺ်းၽႂ် ၸင်ႇၵွႆႈတူၺ်းၼႃႇ။ ထီႉၼိုင်ႈ ၼမ်ႇပၢတ်ႈၼိုင်ႈ လူဝ်ႇလႆႈတူၺ်းတူဝ်ၸဝ်ႈၵဝ်ႇၵွၼ်ႇ၊ တူၺ်းမၢႆၽူင်းၸဝ်ႈၵဝ်ႇ တူၺ်းမၢႆၸၢၵ်ႈလၢတ်ႈၸဝ်ႈၵဝ်ႇၵွၼ်ႇၼႃႇ၊ တူၺ်းႁင်းၵူၺ်း။ ၶႅမ်ႉလႅပ်ႈဝႃႈၶႃႈၼေႃႈ။ ပေႃးဝႃႈၵေႃႉလႂ်ၽႂ်ဢမ်ႇပွင်ႇၸႂ်ၵေႃႈ သိုပ်ႇၽူင်းၶဝ်ႈမႃးထၢမ်လႆႈၶႃႈၼေႃႈ။ ၼႆႉၵေႃႈလႆႈဝႃႈ လၢတ်ႈၼႄဢၼ်ၼဵၼ်မၼ်းၶႃႈဢႃႉ၊ ၼဵၼ်ၼဵတ်းမၼ်းဢႃႉၼႃႇ၊ တီႈယမ်မၼ်းၶႃႈဢႃႉၼႃႇ၊ သွၼ်ၼႄလၢတ်ႈၼႄၼႆႉ တီႈၼဵတ်းၼဵတ်းမၼ်းဢႃႉ ပိူၼ်ႈႁွင်ႉ တီႈယမ်ယမ်မၼ်းဢႃႉၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉၶႃႈ။ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း၊ ႁႂ်ႈယူႇလီမီးငိုၼ်း၊ ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ขอบคุณครับ